မႂ်ႇသုင်ၶႃႈ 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 ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ မႂ်ႇသုင်ၵူႈၵေႃႉၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းလိူၼ် 10 မူၼ်း ဝၼ်းလိူၼ် 10 မူၼ်း ဝၼ်းလီ ဝၼ်းထွတ်ႈဝၼ်းမျၢတ်ႈ ဝၼ်းလိူၼ် 10 မူၼ်း ဝၼ်းသိၼ်ဝၼ်းထမ်း ႁဝ်းၶႃႈ သြႃႇၶူးမိူင်းလီ လႆႈၵႂႃႇၶိုၼ်ႈၵၢၼ်ႇၶိုၼ်ႈၵျွင်း ၵႂႃႇလူႇၵႂႃႇတၢၼ်းမႃးယဝ်ႉ သေႇၶျႃႇလီငၢမ်း ယၢမ်းလဵဝ် ၶုၵ်းၸႂ်လႆႈ ပေႃႈမႄႈပီႈၼွင်ႉႁဝ်းၶဝ် ၵူႈၵေႃႉၵူႈၵူၼ်း ၵူႈၸဝ်ႈ ႁဝ်းၶႃႈ ယၢမ်ႈလၢတ်ႈတေႃႇၵၼ် ယၢမ်ႈၸွႆႈထႅမ်ၵၼ် ႁဝ်းၶႃႈၵူၼ်းႁၵ်ႉၵၼ်ၼေႃႈ ႁဝ်းၶႃႈၵူၼ်းႁၵ်ႉၵၼ် ႁဝ်းၶႃႈႁၼ်ၶွင်လီ ၵေႃႈဢဝ်မႃးၽၢၵ်ႇ ဢဝ်မႃးတွၼ်ႈၵၼ်။ မိူဝ်ႈၼႆႉ ဝၼ်းထီႉ 24 ၼေႃႈ ဝၼ်းထီႉ 24 9 လိူၼ် 2018 မိူဝ်ႈၼႆႉပဵၼ်ဝၼ်းထီႉ 24 ၼႆႉ ႁဝ်းၶႃႈဝႃႈ ပဵၼ်ဝၼ်း 24။ ပေႃးပဵၼ်ဝၼ်း 24 ၼႆႉ ဢင်းၵိတ်ႉၶဝ်ၼႆႉ ပဵၼ်ဝၼ်းလီၼႃႇ။ ပိူၼ်ႈဝႃႈ မိူဝ်ႈၼႆႉၼႆႉ ပိူၼ်ႈၵေႃႈသိုဝ်ႉၵပဝ်ႇငိုၼ်းၼႃႇ သိုဝ်ႉၵပဝ်ႇငိုၼ်း သိုဝ်ႉထူင်ငိုၼ်း သိုဝ်ႉထူင်သႂ်ႇငိုၼ်းၶႃႈ သိုဝ်ႉထူင်သႂ်ႇငိုၼ်း ၵႂၢမ်းတႆးပိူၼ်ႈဝႃႈ သိုဝ်ႉထူင်သႂ်ႇငိုၼ်းၼႆၼေႃႈ။ မိူဝ်ႈၼႆႉ ပေႃးဝၼ်းထီႉ 24 ၼႆႉ ႁဝ်းၶႃႈၵေႃႈသိုဝ်ႉ ပေႃးသိုဝ်ႉယဝ်ႉၼႆ ႁဝ်းၵေႃႈမႃးတႅမ်ႈၸိူင်ႉၼႆ တႅမ်ႈတူဝ်ၼပ်ႉဝႆႉ။ ဝၼ်းထီႉ 24 ၼႆႉ ပဵၼ်ဝၼ်း 2442 2442 ၼႆႉ တၢင်းႁၵ်ႉလီ ငိုၼ်းလီ လၵ်းလႅမ်ၼႃႇ ပဵၼ်ၵူၼ်းလၵ်းလႅမ် ပဵၼ်ၵူၼ်းလႅတ်း ပဵၼ်ၵူၼ်းတၢင်းႁၵ်ႉလီ ငိုၼ်းလီ ပဵၼ်ၵူၼ်းမီးငိုၼ်း မီးတၢင်းႁၵ်ႉလီ ပဵၼ်ၵူၼ်းလီႁၵ်ႉ ပဵၼ်ၵူၼ်းလၵ်းလႅမ်ၼေႃႈ 2442။ မိူဝ်ႈၼႆႉၵေႃႈ ပဵၼ်ဝၼ်း 24 ၼေႃႈ ဝၼ်းထီႉ 24။ ပေႃးႁဝ်းၶႃႈသိုဝ်ႉမႃး ႁဝ်းမႃးတႅမ်ႈၸိူင်ႉၼႆဝႆႉၼႃႇ တႅမ်ႈၸိူင်ႉၼႆဝႆႉ တႅမ်ႈ ပေႃးတႅမ်ႈမႃးၵေႃႈ ဢဝ်ၸပ်းတူဝ်ႁဝ်းၶႃႈဝႆႉ ပၼ်ဢၵျူဝ်းႁဝ်းၶႃႈ ငိုၼ်းၶဝ်ႈလီ ငိုၼ်းၶဝ်ႈလီ။ ပေႃးပဵၼ်ၵူၼ်းၵႃႉၵူၼ်းၶၢႆၼႆၵေႃႈ တႅမ်ႈသႂ်ႇ ၸပ်းတူဝ်ၵႂႃႇ ၵႃႉၵႂႃႇၶၢႆၼေႃႈ ၵႃႉၶၢႆလီ။ ပေႃးႁဝ်းၶႃႈ ႁဝ်းၶႃႈဢမ်ႇလႆႈသဵင်ႈငိုၼ်းၶႃႈၼႆႉ သိုဝ်ႉယဝ်ႉၵေႃႈ ပေႃးသိုဝ်ႉယဝ်ႉၵေႃႈ တႅမ်ႈႁင်းၵူၺ်းၼႆၶႃႈ။ ပေႃးႁဝ်းၶႃႈတႅမ်ႈ ၽၢႆႇႁၢမ်ႈတႅမ်ႈႁႂ်ႈၼႆၼႃႇ ၽၢႆႇႁၢမ်ႈတႅမ်ႈႁႂ်ႈၼႆ မၼ်းမီးသွင်ၽၢႆႇၶႃႈ မီးသွင်ၽၢႆႇ။ ၽၢႆႇတႅမ်ႈၸိူင်ႉၼႆ 4289 ၼႃႇ ထႅင်ႈၽၢႆႇႁၢမ်ႈတႅမ်ႈ 6395 ၸိူင်ႉၼႆၶႃႈ။ ဢၼ်ၼႆႉ ဢၼ်ထီႉၼိုင်ႈၶႃႈၼေႃႈ ဢၼ်ထီႉၼိုင်ႈ။ ဢၼ်ၼႆႉသမ်ႉ ၵေႃႉၼႆႉသမ်ႉတႅမ်ႈ 4289 8789 8289 ၼႆၶႃႈ။ ႁဝ်းၶႃႈတူၺ်းထႅင်ႈၽၢႆႇၼေႃႈ တူၺ်းထႅင်ႈၽၢႆႇၵေႃႈ တႅမ်ႈသွၼ်ႉၵၼ်ၵေႃႈလႆႈၶႃႈ တႅမ်ႈၵႂႃႇတၢင်းၼႃႈႁႂ်ႈၼႆၵေႃႈလႆႈ တႅမ်ႈသွၼ်ႉၵၼ်ၵေႃႈလႆႈၼေႃႈ။ မႃးတူၺ်းထႅင်ႈၵေႃႉၶႃႈ ထႅင်ႈၵေႃႉၼႆႉၵေႃႈ တႅမ်ႈ 8789 695 96 69 ၼႆႉ လႆႈငိုၼ်းလီၼႃႇၶႃႈၼႃႇ 96 96 69 ၼႆႉ ငိုၼ်းၼႆႉ ၸၢႆႇဢမ်ႇသဵင်ႈလႄႈ ၵမ်းၼႆႉ 8789 ၼႆႉ ငိုၼ်းၵွၼ်ႈယႂ်ႇၶႃႈ လႆႈငိုၼ်းၼမ်ဢႃႈ ၵႂၢမ်းတႆးပိူၼ်ႈႁွင်ႉ လႆႈငိုၼ်းၼမ်ၼႃႇ လႆႈငိုၼ်းၼမ်။ ႁဵတ်းၼႆၶႃႈ ႁဵတ်းဝႆႉ မၼ်းတိုၼ်းႁၼ်ဢၵျူဝ်းၶႃႈ တိုၼ်းႁၼ်ဢၵျူဝ်း။ ၵူၼ်းႁဝ်းၶႃႈၼႆႉ လူဝ်ႇလၢတ်ႈလီၼႃႇ လူဝ်ႇလၢတ်ႈလီ လၢတ်ႈလီ ႁဵတ်းလီ ဝူၼ်ႉလီ လူဝ်ႇမီးၸပ်း ဢၵျၢင်ႉႁဝ်းၶႃႈ တၢင်းယၢမ်ႈႁဝ်းၶႃႈၼၼ်ႉ လူဝ်ႇလၢတ်ႈလီ လၢတ်ႈလီ ႁဵတ်းလီ ဝူၼ်ႉလီ ၼႃႇ ယႃႇပေသႄႉပိူၼ်ႈ ယႃႇပေၼႄးပိူၼ်ႈ ယႃႇပေဝႃႈႁင်းပိူၼ်ႈ ယႃႇပေလႃႇပိူၼ်ႈ ယႃႇပေထႃႉပိူၼ်ႈ ၼႃႇ လၢတ်ႈၵႂၢမ်းလီ ဝူၼ်ႉလွင်ႈလီ ႁဵတ်းလွင်ႈလီ ၸိူင်ႉၼႆၶႃႈ။ ဢၵျၢင်ႉႁဝ်းၵေႃႈ လူဝ်ႇမီး တူဝ်ယဵၼ်ႇငႄႈ သူပ်းယဵၼ်ႇငႄႈ ၸႂ်ယဵၼ်ႇငႄႈ လူဝ်ႇမေႃလၢတ်ႈ လူဝ်ႇမေႃႁဵတ်း လူဝ်ႇမေႃဝူၼ်ႉ ဝူၼ်ႉလွင်ႈလီ လၢတ်ႈလွင်ႈလီ ႁဵတ်းလွင်ႈလီ။ ပေႃးဝႃႈႁဝ်းၸႂ်ႉႁႅင်းတူဝ်ၼပ်ႉၼႆႉ မႃးၸွႆႈႁဝ်း ၵၢၼ်မၢၵ်ႈမီးတေၶိုၼ်ႈၶႃႈၼႃႇ။ ပေႃးႁဝ်းၶႃႈသိုဝ်ႉၽူင်းၼႆၵေႃႈၼႆႉ ၽူင်းၼႆႉ တႅမ်ႈသႂ်ႇၸိူင်ႉၼႆၶႃႈ။ ၽူင်းၼႆႉၵေႃႈ တႅမ်ႈၸေႈႁေ တိတ်းႁႂ်ႈၵေႃႉလဵဝ်ႁႂ်ႈၼႆၶႃႈၼႃႇ။ ၼႆႉ ၼမ်ႇပၢတ်ႈၽူင်း ၼမ်ႇပၢတ်ႈၽူင်းယူႇတၢင်းၼိူဝ်မၼ်း။ ၽၢႆႇတႂ်ႈၼမ်ႇပၢတ်ႈၽူင်းၼႆႉ မီးတူဝ်ၼပ်ႉႁွင်ႉငိုၼ်းၼေႃႈ 4289 4224 ၼႆႉ 4224 လၵ်းလႅမ် လႅတ်း တၢင်းႁၵ်ႉလီ ငိုၼ်းလီ 28 ငိုၼ်းၶဝ်ႈၼမ် ၼႃႇ ငိုၼ်းၶဝ်ႈၼမ် ငိုၼ်းၶဝ်ႈၼမ် 28 ၼႆႉ 89 မီးပႃႇရမီႇ မီးဢမ်းၼၢတ်ႈၼႃႇ။ ဢၼ်ထႅဝ်တၢင်းတႂ်ႈၼႆႉသမ်ႉ 6336 6 ၼႆႉ ပွင်ႇဝႃႈဝၼ်းသုၵ်း 3 ၼႆႉ ဝၼ်းဢင်းၵၢၼ်းၼႃႇ။ 6336 ၼႆႉ တၢင်းႁၵ်ႉ ဢမ်ႇမီးဝၼ်းသဵင်ႈ၊ တၢင်းႁၵ်ႉ ဢမ်ႇမီးဝၼ်းသုတ်း၊ တၢင်းႁၵ်ႉ ဢမ်ႇမီးဝၼ်းၸၢၼ်ႈ၊ ႁၵ်ႉတႄႉတႄႉ ႁၵ်ႉတႄႉတႄႉ ဢမ်ႇၸၢၼ်ႈ ၼၼ်ႉၶႃႈၼႃႇၼေႃႈ။ ႁၵ်ႉတႄႉတႄႉ ဢမ်ႇၸၢၼ်ႈ 6336 ၼႆႉ ႁၵ်ႉတႄႉတႄႉ ဢမ်ႇၸၢၼ်ႈ၊ ႁၵ်ႉတေႃႇၸူဝ်ႈသုတ်းပၢၼ် ႁၵ်ႉတႄႉတႄႉ ဢမ်ႇၸၢၼ်ႈ 3663 39 ပေႉပိူၼ်ႈၶႃႈ။ 39 ၼႆႉ ႁဵတ်းသင်ၵေႃႈ ပေႉပိူၼ်ႈ၊ လၢတ်ႈၵႂၢမ်းၵေႃႈ ပေႉပိူၼ်ႈ၊ တၢင်းႁဵတ်းၵေႃႈ ပေႉပိူၼ်ႈ၊ တၢင်းလၢတ်ႈၵေႃႈ ပေႉပိူၼ်ႈ၊ ဢၵျၢမ်ႇၵေႃႈ ပေႉပိူၼ်ႈ၊ တၢင်းဝူၼ်ႉၵေႃႈ ပေႉပိူၼ်ႈ၊ ႁဵတ်းသင်ၵေႃႈ ပေႉပိူၼ်ႈ ၵူႈမဵဝ်းၶႃႈ 39 ၼႆႉ။ ၵမ်းၼႆႉ 95 95 ၼႆႉ ပဵၼ်ၵူၼ်းမေႃပွႆႇဝၢင်း ၵူၼ်းၸႂ်လီၶႃႈ ၵူၼ်းၸႂ်လီ၊ ပဵၼ်ၵူၼ်းမီး ၸဝ်ႈထွတ်ႈ ၸဝ်ႈမျၢတ်ႈ မုင်းၶိင်း ပႂ်ႉပႃးတႃႇသေႇ၊ ပဵၼ်ၵူၼ်းလီၼႃႇ။ ၵႂၢမ်းတႆးႁဝ်း ပဵၼ်ၵူၼ်းလီ၊ မၼ်းၸႂ်လမ်ၽႂ် မၼ်းၸင်းၽႂ်၊ မၼ်းႁၵ်ႉၵူႈၵေႃႉ၊ မၼ်းၶႂ်ႈၸွႆႈလိူဝ်ၵူႈၵေႃႉ၊ ၶႂ်ႈၸွႆႈထႅမ်ၵူႈၵေႃႉ၊ ၸႂ်လီ ဝူၼ်ႉလွင်ႈလီ ၸႂ်လီ တၢင်းႁဵတ်းၵေႃႈလီၶႃႈ 95 ၼႆႉ။ ၵွပ်ႈပိူဝ်ႈၸိူင်ႉၼၼ် လႆႈလၢပ်ႈ လၢပ်ႈလီ။ ထႅင်ႈမဵဝ်းၵေႃႈ မီးသတိပၺ်ႇၺႃႇၼႃႇ။ 5 ၼႆႉ မီးသတိပၺ်ႇၺႃႇ၊ သတိလီ မီးသတိ မီးသမႃႇထိ။ ပေႃးမီးသတိၵေႃႈ မီးသမႃႇထိ၊ ပေႃးသမႃႇထိမီးၵေႃႈ သတိၵေႃႈမီး၊ ပေႃးမီးသတိၵေႃႈ မီးသမႃႇထိ၊ သမႃႇထိမီးၵေႃႈ ပိၺ်ႇၺႃႇမႃး ၼႃႇ။ ပေႃးမီးသတိၵေႃႈ မီးသမႃႇထိ၊ ပေႃးမီးသမႃႇထိ ပိၺ်ႇၺႃႇၵေႃႈမႃး၊ ပိၺ်ႇၺႃႇၵေႃႈမီးမႃးၵမ်းလဵဝ်ၶႃႈ ၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢၼ်ၼႆႉပိူၼ်ႈဝႃႈ 4289 6395 ပဵၼ်တူဝ်ၼပ်ႉတီႈလင် ပဵၼ်တူဝ်ၼပ်ႉမီးႁႅင်းဢၼ်လီ ၼႂ်းႁႅင်း မဵတ်ႉတႃႇ တၢင်းႁၵ်ႉ ဢမ်ႇမီးဝၼ်းသဵင်ႈသုတ်း ၼႃႇ။ 6336 ၼႆႉ မဵတ်ႉတႃႇလီ တၢင်းႁၵ်ႉ ဢမ်ႇမီးဝၼ်းလိုမ်း ႁၵ်ႉဢမ်ႇမီးဝၼ်းၸၢၼ်ႈ။ 39 ႁၢမ်ႈပေႉပိူၼ်ႈ ၼႃႇ။ လႄႈၵေႃႈ 95 ႁၢမ်ႈပဵၼ် ၸဝ်ႈထွတ်ႈ ၸဝ်ႈမျၢတ်ႈ ပႂ်ႉပႃးတႃႇသေႇ ၸဝ်ႈထွတ်ႈ ၸဝ်ႈမျၢတ်ႈ မုင်းၶိင်း လူလွမ် ပႂ်ႉပႃးတႃႇသေႇ ၼေႃႈ။ ၼႆႉလီတႄႉတႄႉၶႃႈၼေႃႈ။ ႁဝ်းၶႃႈမႃးတူၺ်း ၼႃႇ ၽူင်း ၼႃႇ ၼႆႉ ၽူင်းၽႂ်ၼႆႉ ဢၼ်ၼႆႉ တႅမ်ႈၸိုဝ်ႈဝႆႉၼႆႉ ၵူၼ်းၸႂ်ႉမီးတၢင်းၼိူဝ်ၼႃႇ။ ၽၢႆႇတၢင်းတႂ်ႈ ၵူၼ်းၸႂ်ႉသမ်ႉ တႅမ်ႈ တူဝ်ၼပ်ႉႁွင်ႉငိုၼ်း ၼေႃႈ။ ႁဵတ်းၸိူင်ႉၼႆဝႆႉၶႃႈ။ ဢၼ်ၼႆႉ မိူဝ်ႈၼႆႉပဵၼ်ဝၼ်းသိၼ်ဝၼ်းထမ်းၼႃႇ၊ ပဵၼ်ဝၼ်းသိၼ်ဝၼ်းထမ်း လိူၼ် 10 မူၼ်း ၵႂႃႇၵၢၼ်ၵႂႃႇၵျွင်းမႃးၶႃႈ။ ၵေႃႈၼႆႉ ႁႅင်းတူဝ်ၼပ်ႉ လုၵ်ႉၵႃႈလႂ်မႃးၼႆႉ ႁႅင်းတူဝ်ၼပ်ႉၼႆႉၶႃႈ၊ ႁႅင်းတူဝ်ၼပ်ႉ တီႈၵွတ်ႇတိူဝ်ႇ ႁႅင်းတူဝ်ၼပ်ႉၼႆႉ ပဵၼ်ၸိူင်ႉၼႆဝႆႉ။ ၼႆႉပဵၼ်သြႃႇလူင်၊ သြႃႇလူင် ၵူၼ်းမီးတၢင်းႁူႉ၊ ၽူႈမီးတၢင်းႁူႉ ၽူႈမီးၼမ်ႉၵတ်ႉတၢင်းၶႅၼ်ႇ။ ၵမ်းၼႆႉ တူၺ်းတၢင်းၼႂ်းၶႃႈ၊ ၼႂ်းၵပဝ်ႇ၊ ၼႂ်းၵပဝ်ႇၼႆႉၼႃႇ၊ ၼႆႉ ၼႂ်းၵပဝ်ႇၼႆႉ တေတႅမ်ႈဝႆႉၸိူင်ႉၼႆၶႃႈ၊ တႅမ်ႈႁႂ်ႈသႂ်ႇၵူၺ်းၶႃႈၼႃႇ။ ဢၼ်ၼႆႉ ၼႂ်းၵပဝ်ႇၶႃႈၼေႃႈ။ ဢၼ်ၼႆႉ တႅမ်ႈသႂ်ႇၼႂ်းၵပဝ်ႇ၊ တႅမ်ႈသႂ်ႇတၢင်းၼႂ်းၶႃႈ၊ တႅမ်ႈသႂ်ႇၼႂ်းၵပဝ်ႇ၊ တႅမ်ႈသႂ်ႇၼႂ်းထူင်ငိုၼ်း၊ တႅမ်ႈဝႆႉတီႈႁဝ်းၵဵပ်းငိုၼ်း၊ တႅမ်ႈဝႆႉတီႈႁဝ်းၶၢႆၶူဝ်းၶၢႆၶွင်၊ တႅမ်ႈဝႆႉ ၼႂ်းလၢၼ်ႉႁဝ်း ၼႂ်းသႅင်ႇႁဝ်း တီႈႁဝ်းၵဵပ်းငိုၼ်း တီႈႁဝ်းၵႃႉၶၢႆၼေႃႈ၊ တႅမ်ႈဝႆႉၸိူင်ႉၼႆ။ ပေႃးတႅမ်ႈ ဢဝ်သႂ်ႇတၢင်းၼႂ်းၼႆႉၶႃႈ၊ သႂ်ႇၼႂ်းထူင်ငိုၼ်းၼႆႉ၊ သႂ်ႇၶဝ်ႈၵႂႃႇၸိူင်ႉၼႆ။ ဢၼ်ၼႆႉ ပေႃးသႂ်ႇဝႆႉ ၵေႃႈၼႆ ပေႃးသႂ်ႇငိုၼ်းၼႆႉ ႁဝ်းၶႃႈသႂ်ႇၸိူင်ႉၼႆၶႃႈ၊ ႁဝ်းၶႃႈသႂ်ႇၸိူင်ႉၼႆ သႂ်ႇငိုၼ်းၼႆႉ ဢဝ်ၵႃႈႁူဝ်ၶဝ်ႈၶႃႈ၊ ဢဝ်ၵႃႈႁူဝ်ၶဝ်ႈလူင်းၼႆႉ ပိူၼ်ႈဝႃႈငိုၼ်းၶဝ်ႈၶႃႈ၊ ဢဝ်ၵႃႈႁူဝ်ၶဝ်ႈလူင်း၊ ဢဝ်ၵႃႈႁူဝ်လူင်းၶႃႈ။ ၼႃႇ ဢဝ်ၵႃႈႁူဝ်လူင်းၸိူင်ႉၼႆၶႃႈ။ ၼႆႉၶႃႈ။ ၼႆႉၶႃႈ။ ၸိူင်ႉၼၼ်ၼႃႇ သႂ်ႇၸိူင်ႉၼႆၶႃႈ။ ဢဝ်ၵေႃႈႁူဝ်ၶႃႈ သႂ်ႇၶဝ်ႈၼႆႉ ၼႆၶႃႈၼေႃႈ။ ဢဝ် ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈ ႁဝ်းၶႃႈ ၸႂ်ႉႁႅင်းတူဝ်ၼပ်ႉ ပဵၼ်ၽွၼ်းလီ။ ၼမ်ႇပၢတ်ႈၽူင်း ၽႂ်ၽႂ်မၼ်းမၼ်းၵေႃႈ ၶတ်းၸႂ်ႁင်းၽႂ်ႁင်းမၼ်း လိူၵ်ႈၸႂ်ႉဢၼ်လီႁင်းၽႂ်ႁင်းမၼ်း ၵေႃႈ မၼ်းတိုၼ်းလီဢမ်ႇႁၢင်ႉၶႃႈ။ ၵူၼ်းႁဝ်းၶႃႈၼႆႉ လၢတ်ႈလွင်ႈလီ ႁဵတ်းလွင်ႈလီ ဝူၼ်ႉလွင်ႈလီ ၼေႃႈ ၵူႈၶိင်ႇၵူႈယၢမ်း ႁႂ်ႈမီးသတိ ႁႂ်ႈမီးသတိ။ ပေႃးမီးသတိ ပိင်ႇၺႃႇၵေႃႈမႃးၵမ်းလဵဝ်ၶႃႈ။ ပိင်ႇၺႃႇၵေႃႈပေႃႇမႃးၸွမ်းသတိ။ သတိဢၼ်ဝႃႈၼၼ်ႉ ႁဝ်းတေႁဵတ်းႁိုဝ်မီးသတိၼႆ ႁဝ်းလူဝ်ႇၼင်ႈသမႃႇထိ။ ၵူႈၵေႃႉၼႆႉ လူဝ်ႇၼင်ႈသမႃႇထိၶႃႈ။ ၼင်ႈသမႃႇထိၼႆႉ ၼင်ႈၵူႈဝၼ်းၵူႈဝၼ်း ၼင်ႈလႆႈ 5 မိၼိတ်ႉ 10 မိၼိတ်ႉ 15 မိၼိတ်ႉ ၼင်ႈလႆႈၵႆၵေႃႈလႆႈ လူဝ်ႇလႆႈၼင်ႈၵူႈဝၼ်း။ ႁဝ်းၼင်ႈသမႃႇထိ ပေႃးႁဝ်းၼင်ႈသမႃႇထိ ႁဝ်းတေမီးသတိ။ ပေႃးႁဝ်းမီးသမႃႇထိ မီးသတိ ႁဝ်းမီးပိင်ႇၺႃႇ။ ပေႃးႁဝ်းမီးပိင်ႇၺႃႇ လွင်ႈလၢတ်ႈလွင်ႈၸႃ လွင်ႈႁဵတ်းလွင်ႈသၢင်ႈ လွင်ႈၶိုင်ပွင် တႃႇၽဝၸၢတ်ႈပၢၼ်ၸဝ်ႈၵဝ်ႇၼၼ်ႉ မီးတၢင်းၶိုၼ်ႈယႂ်ႇမႂ်ႇသုင်ၵူႈၵေႃႉၶႃႈ။ ႁဝ်းၶႃႈ ဢဝ်တူဝ်ၼပ်ႉမႃးတွၼ်ႈပေႃႈမႄႈပီႈၼွင်ႉၶဝ်ၼႆႉ ၼႂ်းမိူင်းဢၼ်တီႈၸႂ်ႉတူဝ်ၼပ်ႉ လႄႈ ယုမ်ႇယမ်လိူဝ်ပိူၼ်ႈၼႂ်းၵမ်ႇၽႃႇၼႆႉ မိူင်းႁွင်ႇၵွင်ႇ မိူင်းႁွင်ႇၵွင်ႇ မိူင်းႁွင်ႇၵွင်ႇၼႆႉ ပဵၼ်မိူင်းမၢၵ်ႈမီး ပဵၼ်မိူင်းပၢႆးမၢၵ်ႈမီးၵႅၼ်ႇၶႅင်။ ၶဝ်ၸႂ်ႉတူဝ်ၼပ်ႉၵူႈတီႈၶႃႈ။ လွင်ႈႁဵတ်းႁိူၼ်း လွင်ႈႁဵတ်းႁူင်းသဝ်း ႁူင်းႁႅမ်း ႁဵတ်းလၢၼ်ႉ လၢၼ်ႉၵႃႉၶၢႆ ႁဵတ်းတၢင်ႇၼင်ႈ ၸိူဝ်းၼႆႉ ၵေႃႈတၢင်ႇၼင်ႈၵိၼ်တၢင်းၵိၼ် ယင်းမီး ယင်းၼပ်ႉထိုဝ်ၶႃႈ မိူင်းႁွင်ႇၵွင်ႇၼႆႉၼႃႇ။ ပေႃးၵူၼ်းၵႂႃႇၼင်ႈတူဝ်ႉဢႃႁၢၼ် ၸပွႆးၵိၼ်တၢင်းၵိၼ်ၼၼ်ႉၼႃႇ ပေႃးၶဝ်ႈၵႂႃႇၼႂ်းလၢၼ်ႉၼႃႇ ပေႃးႁဝ်းၵႂႃႇၼင်ႈတူဝ်ႁူၵ်းၼႆႉၼႆႉ ၼိုင်ႈၵိၼ်ၼိုင်ႈၵျေႃႇ ဢုပ်ႇၵၼ်ၵေႃႈၵျေႃႇ ဢုပ်ႇၵၼ်ၵေႃႈပျေႃႇၼႃႇ တူဝ်ႁူၵ်းၼႃႇ။ တူဝ်ႁူၵ်းၼႆႉ ၸတူဝ်ဢီႈသင်ၵေႃႈ ၼမ်ႇပၢတ်ႈတူဝ် ၼမ်ႇပၢတ်ႈၽိူၼ်ၼၼ်ႉ တူဝ်ႁူၵ်းၼႆႉၼႃႇ။ ပေႃးၵႂႃႇၼင်ႈၺႃး ၶူင်ႇၼမ်ႇပၢတ်ႈႁူၵ်း ၸပွႆးၼမ်ႇပၢတ်ႈႁူၵ်းၼၼ်ႉၼႃႇ ဢုပ်ႇၵၼ်ၵေႃႈၵျေႃႇၼႃႇ ၼႃႇ။ ပေႃးႁဝ်းၶႂ်ႈမီးတၢင်းႁၵ်ႉၼႃႇ ၶႂ်ႈႁႂ်ႈသၢဝ်ၼႂ်းလၢၼ်ႉမႃးဢုပ်ႇႁဝ်း သၢဝ်ၼႂ်းလၢၼ်ႉမႃးလူလႄးႁဝ်း မႃးၸွႆႈႁဝ်း မႃး ၵမ်းမႃးပၼ်ၼမ်ႉၶႅင် ၵမ်းမႃးပၼ်ၼမ်ႉၵတ်း ၵမ်းမႃးဢုပ်ႇႁဝ်း မႃးလၢတ်ႈတေႃႇႁဝ်း မႃးတူၺ်းႁဝ်း ၵႆႉၵႆႉမႃးတူၺ်းႁဝ်း ႁဝ်းၵေႃႈၵႂႃႇၼင်ႈ ၼမ်ႇပၢတ်ႈတူဝ်ၼၼ်ႉ တူဝ်သွင်ၼႆႉၼႃႇ တူဝ်သွင် တူဝ်သွင် တူဝ်ႁူၵ်းၼႃႇ ပဵၼ်မဵတ်ႉတႃႇ။ ပေႃးၵႂႃႇၼင်ႈၵိၼ် ၼင်ႈၵိၼ်ၼႃႇ ပေႃးႁဝ်းၶႂ်ႈႁႂ်ႈမီးသမႃႇထိ မီးသတိၼႃႇ သမႃႇထိတင်းသတိမီးၸွမ်းၵၼ်။ ပေႃးႁဝ်းၵႂႃႇၵိၼ်တၢင်းၵိၼ်ၼႂ်းလၢၼ်ႉ ႁဝ်းၵေႃႈၵႂႃႇၼင်ႈတူဝ် ၼမ်ႇပၢတ်ႈတူဝ်ၼၼ်ႉ တူဝ်ႁႃႈၼေႃႈ။ တူဝ်ႁႃႈၼႆႉ မီးသတိ မီးသမႃႇထိ မီးသတိတႃႇသေႇၼႃႇ။ တေၵိၼ်ၵေႃႈသတိ တေႁဵတ်းၵေႃႈသတိ တေလၢတ်ႈၵေႃႈသတိ။ ပေႃးတူဝ်ႁႃႈၼႆႉ မီးသတိတႃႇသေႇ။ ပေႃးႁဝ်းၵႂႃႇၼင်ႈလၢၼ်ႉဢႃႁၢၼ်ၼႆႉ ပေႃးႁဝ်းၵႂႃႇၼင်ႈတူဝ်သီႇၼႃႇ တူဝ်သီႇ ၼမ်ႇပၢတ်ႈသီႇၼႃႇ ၼမ်ႇပၢတ်ႈၸပွႆးၶူင်ႇၼႃႇ တူဝ်သီႇ ပိူၼ်ႈတႅမ်ႈဝႆႉတူဝ်သီႇ။ ဢလူဝ်း တၢင်းဢုပ်ႇတၢင်းလၢတ်ႈၼႆႉ လုၵ်ႉၵႃႈလႂ်မႃးႁူႉ ပေႃးတၼ်း သုရသတိလူင်းၼႃႇ လွင်ႈလၢတ်ႈလွင်ႈဢုပ်ႇၼႆႉ ၵႆႉၼႃႇ ၼႃႇ တူဝ်သီႇၼႆႉ ပွင်ႇဝႃႈ တွင်ႈလၢတ်ႈၸႃၼႃႇ မၼ်းပဵၼ်ၸိူင်ႉၼၼ်ၼေႃႈ။ ပေႃးမီးသွင်တူဝ်ၼႃႇ ပေႃးမီးသွင်တူဝ် ပေႃးတူဝ်ပိူၼ်ႈမီးသွင်တူဝ် ၵၼၢၼ်းသွင်တူဝ်ၼႃႇ တူဝ်ၼပ်ႉၼႆႉသွင်တူဝ်ၼႆႉၵေႃႈ ႁဝ်းလိူၵ်ႈၼင်ႈ ဢၼ်မီးတူဝ်ၶႅမ်ႉၶႅမ်ႉ 1441 1551 ၼႃႇ ဢုပ်ႇၵၼ်ၵေႃႈၵျေႃႇၼႃႇ။ 2442 တၢင်းႁၵ်ႉလီ မေႃဢုပ်ႇမေႃလၢတ်ႈၼႃႇ။ 2662 မေႃဢုပ်ႇမေႃလၢတ်ႈ မေႃယုမ်ႉမေႃၶူဝ်။ 6886 ၼႃႇ 6886 မေႃၵပ်းသိုပ်ႇ မေႃလိူၵ်ႈၵိၼ်ဢႃႁၢၼ်ၼႃႇ လိူၵ်ႈၵိၼ်တီႈမီးၽွၼ်းလီၼႃႇ။ တူဝ်ဢၼ်ႁဝ်းၼင်ႈမီးၵႂၢမ်းမၢႆ မီးတီႈပွင်ႇမၼ်းၼႃႇ။ ပေႃးပဵၼ် 54 ၼႆၵေႃႈ မီးသတိပိင်ႇၺႃႇ 5445 ၼႃႇ။ ပေႃးပဵၼ် 15 ၼႆၵေႃႈ ပဵၼ်ၵူၼ်းမီးတၢင်းႁူႉ ပဵၼ်ၸိူင်ႉၼၼ်ၼႃႇ။ ပေႃးၵႂႃႇၼင်ႈၵိၼ်တၢင်းၵိၼ် ၼႂ်းမိူင်းၵမ်ႇၽႃႇၼႆႉ ႁဝ်းလၢတ်ႈၼႆၵႃႈ မိူင်းဢၼ်တီႈၼပ်ႉထိုဝ်တူဝ်ၼပ်ႉ ႁႅင်းတူဝ်ၼပ်ႉၼႆႉ ပိူၼ်ႈၼပ်ႉထိုဝ်တႄႉတႄႉဝႃႈ ၵူၼ်းယႂ်ႇ ၵူၼ်းလူင် ၵူၼ်းသထေးၼႆႉ ၼမ်ၼႃႇၼႃႇ မိူင်းႁွင်ႇၵွင်ႇၼႆႉၼႃႇ ပိူၼ်ႈဢဝ်တူဝ်ၼပ်ႉၼႆႉမႃးပဵၼ်ထီႉၼိုင်ႈဢႃႉၼႃႇ ပိူၼ်ႈၸႂ်ႉတူဝ်ၼပ်ႉပဵၼ်ထီႉၼိုင်ႈ ပိူၼ်ႈၼပ်ႉထိုဝ်ပဵၼ်ထီႉၼိုင်ႈဢႃႉ တူဝ်ၼပ်ႉမိူင်းႁွင်ႇၵွင်ႇ။ ၵမ်းၼႆႉ တေႃႇမႃးထႅင်ႈမိူင်းၼႃႇ မိူင်းဢီႈသင် ဢၼ်ၶဝ်ၼပ်ႉထိုဝ်တူဝ်ၼပ်ႉလိူဝ်ပိူၼ်ႈ ၼႂ်းၵမ်ႇၽႃႇၼႆႉ မိူင်းသိင်ႇၵပူဝ်ႇၼႃႇ မိူင်းသိင်ႇၵပူဝ်ႇ မိူင်းသွင်မိူင်းဢၼ်ႁဝ်းလၢတ်ႈၼႆႉ မိူင်းႁွင်ႇၵွင်ႇ တင်းမိူင်းသိင်ႇၵပူဝ်ႇၼႆႉ မိူင်းလဵၵ်ႉလဵၵ်ႉၵၼ်ၵူၺ်း တႄႉဝႃႈပဵၼ်သထေးၼႃႇ ပဵၼ်မိူင်းသထေး ၵွပ်ႈပိူဝ်ႈဝႃႈ ၵူၼ်းတီႈၼၼ်ႈၼႆႉ ပဵၼ်ၵူၼ်း ဢၼ်ၼပ်ႉထိုဝ်တူဝ်ၼပ်ႉ ႁႅင်းတူဝ်ၼပ်ႉၼႆႉ ပိူၼ်ႈႁဵတ်းၸွမ်းတႄႉတႄႉဝႃႈဝႃႈၼႃႇ ပိူၼ်ႈၼပ်ႉထိုဝ်ႁဵတ်းၸွမ်းတႄႉတႄႉဝႃႈဝႃႈ။ ၵူၼ်းမီးပၵ်းပိူင်လီ မီးလွင်ႈၼပ်ႉယမ် မီးပိင်ႇၺႃႇၼႃႇ လွင်ႈလၢတ်ႈလွင်ႈၸႃ လွင်ႈၵႂႃႇလွင်ႈပႆ လွင်ႈၼုင်ႈလွင်ႈဝႆ လွင်ႈၵပ်းသိုပ်ႇၵၼ် လွင်ႈႁဵတ်းလွင်ႈသၢင်ႈ ၵၢၼ်ပူၵ်းပွင် တူဝ်ၽႂ်တူဝ်မၼ်း တႆးၵေႃႉၽႂ်တႆးၵေႃႉမၼ်း ႁိူၼ်းၽႂ်ႁိူၼ်းမၼ်း မုၵ်ႉၸုမ်းၽႂ်မုၵ်ႉၸုမ်းမၼ်း လၢၼ်ႉၽႂ်လၢၼ်ႉမၼ်း ဝၢၼ်ႈၽႂ်မိူင်းမၼ်း ၶဝ်ပူၵ်းပွင်ၵၼ်ၶိုၼ်ႈ မၼ်းပဵၼ်ၸီးၵၢၼ်းလီလူင်ၶိုၼ်ႈၵႂႃႇ ၵႃႈလႆႈမိူင်းၶဝ်ၼႆႉၶိုၼ်ႈယႂ်ႇၼႃႇ သွင်မိူင်းၼႆႉၼႃႇ မိူင်းၶဝ်ၼႆႉၶိုၼ်ႈယႂ်ႇၼႃႇ ပၢႆးမၢၵ်ႈမီး ၵႅၼ်ႇၶႅင်ၼႃႇ ပၢႆးမၢၵ်ႈမီးၵႅၼ်ႇၶႅင် ၵေႃႈၶဝ်ၸႂ်ႉတူဝ်ၼပ်ႉ ဢၼ်တူဝ်ၼပ်ႉ ဢၼ်ႁဝ်းမႃးလၢတ်ႈတူဝ်ၼႆႉ ပေႃးဝႃႈ ပီႈၼွင်ႉႁဝ်း ဢၼ်လႆႈႁူႉလႆႈယိၼ်းၵေႃႈ ႁႂ်ႈၸႂ်ႉသတိၼႃႇ ႁႂ်ႈမီးသမႃႇထိ ၼင်ႈသမႃႇထိၵူႈဝၼ်းၵူႈဝၼ်း။ ပေႃးၼင်ႈသမႃႇထိယဝ်ႉ တေမီးသတိ ပေႃးမီးသတိၵေႃႈမီးပိင်ႇၺႃႇ သူၸဝ်ႈတေပွင်ႇၸႂ်မႃး လႅင်းၸႂ်မႃး ၼႃႇ ပေႃးပွင်ႇၸႂ်လႅင်းၸႂ်ၼႆ တေႁူႉတီႈပွင်ႇမၼ်း ႁူႉဢထိပ်ႉပႄႇမၼ်း ၵၢၼ်မႃးၸႂ်ႉ ဢၼ်ၵိူတ်ႇမႃးပဵၼ်ၵူၼ်းႁႂ်ႈလႆႈမႃးၸႂ်ႉသၢႆၸႂ်ယူႇၸူဝ်ႈၶၢဝ်း ၸူဝ်ႈၵႃႈၵိူတ်ႇမႃးပဵၼ်ၵူၼ်း ၵိူတ်ႇယဝ်ႉၵေႃႈယႂ်ႇ ယႂ်ႇယဝ်ႉၵေႃႈၵႄႇ ၵႄႇယဝ်ႉၵေႃႈထဝ်ႈ ထဝ်ႈယဝ်ႉၵေႃႈတၢႆ။ ပိူၼ်ႈဝႃႈ ၵိူတ်ႇၵႄႇၸဵပ်းတၢႆၼႃႇ။ ၵႃႈၸူဝ်ႈဢမ်ႇပႆႇတၢႆၼႆႉ ႁႂ်ႈလႆႈႁဵတ်းၽွၼ်းလီပၼ် ၸိူဝ်ႉၽႂ်ၶိူဝ်းမၼ်း ၵူၼ်းၶိူဝ်းလႂ်ၶိူဝ်းၼၼ်ႉ ၵူၼ်းမိူင်းလႂ်မိူင်းၼၼ်ႉၼႃႇ။ မိူၼ်ၸိူင်ႉႁဝ်းယူႇမိူင်းတႆးၼႆႉၵေႃႈ ႁဝ်းၵေႃႈႁၵ်ႉၵၼ်ၼႂ်းမိူင်းတႆးႁဝ်း ၵူႈၸၢဝ်းၶိူဝ်း ႁဝ်းႁၵ်ႉၵၼ်။ ၵႃႈပူၼ်ႉမႃးၵေႃႈ ႁဝ်းႁၵ်ႉၵၼ်၊ မိူဝ်ႈလဵဝ်ၵေႃႈ ႁဝ်းႁၵ်ႉၵၼ်၊ မိူဝ်းၼႃႈမႃးၵေႃႈ ႁဝ်းႁၵ်ႉၵၼ်၊ ၵမ်းလိုၼ်းသုတ်း တေႃႇၶိင်ႇၵမ်ႇၽႃႇၵေႃႈ ႁၵ်ႉၵၼ်။ ၵွပ်ႈပိူဝ်ႈႁဝ်းယူႇမိူင်းလဵဝ်ၵၼ် ႁဝ်းႁၵ်ႉၵၼ်။ ႁဝ်းလူဝ်ႇႁဵတ်းဢၵျူဝ်းပၼ် ဢဝ်တၢင်းႁူႉယိုၼ်ႈပၼ်ၵၼ်၊ ဢဝ်လွင်ႈလီယိုၼ်ႈပၼ်ၵၼ်ၼႃႇ။ ယႃႇပေလၢတ်ႈၵႂၢမ်းတီႈတိူဝ်ႉၸႂ်ၵၼ်၊ ယႃႇပေသႄႉ ယႃႇပေၼႄးၵၼ်၊ ယႃႇပေသႄႉ ယႃႇပေၼႄးၵၼ်။ ၶႃႈဢွၵ်ႇမႃးလၢတ်ႈၼႆႉ လၢတ်ႈလူၺ်ႈၸေႇတၼႃႇ ၽိူၵ်ႇတိုၼ်ႇၶၢဝ်သႂ်။ ၵေႃႈသူၸဝ်ႈ ပေႃးၶႂ်ႈထွမ်ႇၵေႃႈထွမ်ႇ၊ ပေႃးဢမ်ႇၶႂ်ႈထွမ်ႇၵေႃႈပူၼ်ႉၵႂႃႇ။ ယႃႇႁႂ်ႈမီးလွင်ႈသႄႉၼႄးၵၼ်။ ၵူၼ်းသႄႉၼႄးၵၼ်ၼႆႉ ၽၢႆႇလႂ်ၵေႃႈဢမ်ႇမီးၽွၼ်းလီ၊ ၶႃႈၵေႃႈဢမ်ႇလႆႈၽွၼ်းလီ၊ သူၸဝ်ႈၵေႃႈဢမ်ႇလႆႈၽွၼ်းလီ။ မၼ်းပဵၼ်ၵႂၢမ်းတိူဝ်ႉၸႂ်ၵၼ်ၼႃႇ၊ တိူဝ်ႉၸႂ်ၵၼ်။ ပေႃးတိူဝ်ႉၸႂ်ၵၼ်ၼႆႉ ယႃႇပေလၢတ်ႈ၊ ၵွပ်ႈပိူဝ်ႈမၼ်းဢမ်ႇမီးၽွၼ်းလီႁႂ်ႈၽၢႆႇ၊ မၼ်းဢမ်ႇမီးဢၵျူဝ်းႁႂ်ႈၽၢႆႇ။ ႁဝ်းလူဝ်ႇ ပေႃးႁဝ်းၵျိူၵ်ႈၼႆၵေႃႈ ႁဝ်းဢဝ်ၸႂ်ႉဢဝ်တိုဝ်း၊ ပေႃးႁဝ်းယုမ်ႇၼႆၵေႃႈ ႁဝ်းဢဝ်ၸႂ်ႉဢဝ်တိုဝ်း၊ ပေႃးႁဝ်းဢမ်ႇယုမ်ႇၵေႃႈ ယူႇၵႂႃႇလီလီငၢမ်းငၢမ်း။ ဝႃႇသၼႃႇၽႂ် ဝႃႇသၼႃႇမၼ်း၊ တၢင်းယုမ်ႇၽႂ် တၢင်းယုမ်ႇမၼ်း။ ၵေႃႈၵိူတ်ႇမႃးမိူဝ်ႈလဵဝ်ၵၼ်။ တူၺ်းလူး မိုဝ်းၼႆႉမီးႁႃႈၼိဝ်ႉ ယင်းဢမ်ႇပဵင်းၵၼ်။ ၼိဝ်ႉမိုဝ်းႁဝ်းႁႃႈၼိဝ်ႉ ယင်းဢမ်ႇပဵင်းၵၼ်။ ႁႅင်းမၼ်းၵေႃႈဢမ်ႇမိူၼ်ၵၼ်။ ၼိဝ်ႉမိုဝ်းႁႃႈၼိဝ်ႉၼႆႉ ၼိဝ်ႉပုၵ်း ၼိဝ်ႉၸီႉ ၼိဝ်ႉၵၢင် ၼိဝ်ႉၼၢင်း ၼိဝ်ႉၵွႆႈ။ မိုဝ်းႁႃႈၼိဝ်ႉၼႆႉ ၸိုဝ်ႈၵေႃႈဢမ်ႇမိူၼ်ၵၼ်။ ၵွပ်ႈပိူဝ်ႈဝႃႇသၼႃႇဢမ်ႇမိူၼ်ၵၼ်၊ လွင်ႈယုမ်ႇယမ်ၵေႃႈ ႁူႉၵႃႈမၼ်းဢမ်ႇမိူၼ်ၵၼ်ၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးၸိူၵ်ႈၼႆၵေႃႈ ဢဝ်ၸႂ်ႉၼႃႇ။ ႁဝ်းၶႃႈယုမ်ႇတႄႉ တူဝ်ၼပ်ႉမီးႁႅင်း၊ ႁဝ်းၶႃႈယုမ်ႇဝႃႈၸိူင်ႉၼၼ်။ တူဝ်ၼပ်ႉၼႆႉ မီးႁႅင်းၵူႈတူဝ်၊ မီးတီႈပွင်ႇမၼ်းၵူႈတူဝ်၊ မီးဢထိပ်ႉပႄႇမၼ်းၵူႈတူဝ်၊ မီးႁႅင်းၵူႈတူဝ်ၶႃႈ။ တူဝ်ၼပ်ႉၼႆႉ မီးၸဝ်ႈၵူႈတူဝ်ၶႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁဝ်းၶႃႈယုမ်ႇယမ်ဝႃႈ ပေႃးႁဝ်းမီးသတ်ႉထႃႇ လွင်ႈယုမ်ႇယမ် ဢဝ်မႃးၸႂ်ႉတိုဝ်းၼႆႉ မၼ်းၸွႆႈႁဝ်းၶႃႈလႆႈတႄႉၶႃႈ ဢၼ်ႁဝ်းၶႃႈယုမ်ႇၼႃႇၼႃႇ။ မၢင်ၵေႃႉသမ်ႉ ပေႃးဝႃႈဢမ်ႇယုမ်ႇၼႆၵေႃႈ ပေႃးသုတ်းတီႈဢမ်ႇယုမ်ႇၼၼ်ႉၼႃႇၼေႃႈ။ ၵူၺ်းၵႃႈ ဢမ်ႇယုမ်ႇၵေႃႈ ယႃႇပေသႄႉၵၼ် ယႃႇပေၼႄးၵၼ် ယႃႇပေဝႃႈႁင်းၵၼ်ၼေႃႈ။ ယွၼ်းမဵတ်ႉတႃႇၶၢမ်ႇ မဵတ်ႉတႃႇယႃႉၶၢမ်ႇ ယႂ်ႇယႂ်ႇၼမ်ၼမ်ၼႃႇ။ ပေႃးဝႃႈ ပေႃးယုမ်ႇၼႆၵေႃႈ ဢဝ်ၸႂ်ၸၢမ်းတူၺ်းၼႃႇ။ မိူၼ်ၼင်ႇ မၢႆၽူင်း မၢႆၸၢၵ်ႈလၢတ်ႈ ဢၼ်ၸႂ်ၼႆၵေႃႈ ၶၢဝ်းယၢမ်း ဢၼ်တေလၢတ်ႈၼႄသူၸဝ်ႈၵူႈၵေႃႉၵူၺ်း။ ပေႃးဝႃႈၸႂ်ႉမႃး 6 လိူၼ် ပဵၼ်ႁိုဝ်၊ ၸႂ်ႉမႃး 3 ပီ ပဵၼ်ႁိုဝ်၊ ၸႂ်ႉမႃး 5-6 ပီ ပဵၼ်ႁိုဝ်ၼႆ သူၸဝ်ႈထတ်းသၢင်တူၺ်း လေႉလႃႇတူၺ်း ၵူၼ်းဢၼ်ၸႂ်ႉၼၼ်ႉ တူဝ်ၼပ်ႉၼႆႉ မၼ်းမိူၼ်ၼင်ႇႁဝ်းၶႃႈလၢတ်ႈႁႃႉ ဢမ်ႇမိူၼ်ႁႃႉ၊ မၼ်းၸႂ်ႈတႄႉႁႃႉ ဢမ်ႇၸႂ်ႈတႄႉႁႃႉၼႆ သူၸဝ်ႈၵေႃႈ ထတ်းသၢင်လႆႈယူႇ ၵူႈၵေႃႉၵူၺ်းၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁဝ်းၶႃႈဢွၵ်ႇမႃးလၢတ်ႈဢၼ်လီ ဢၼ်လီ ႁႂ်ႈသူၸဝ်ႈလႆႈလီ ႁႂ်ႈသူၸဝ်ႈၶႃႈလႆႈပဵၼ်သထေး ႁႂ်ႈလႆႈမၢၵ်ႈ ႁႂ်ႈလႆႈမီး ႁႂ်ႈလႆႈယူႇလီၵိၼ်ဝၢၼ် ႁႂ်ႈလႆႈလွတ်ႈၽေး ႁႂ်ႈလႆႈၶိုၼ်ႈယႂ်ႇမႂ်ႇသုင် ႁႂ်ႈလႆႈမီးပိင်ႇၺႃႇ ႁႂ်ႈလႆႈမီးပႃႇရမီႇ မီးဢမ်းၼၢတ်ႈ ႁႂ်ႈလႆႈမီးငိုၼ်းမီးၶမ်း ၵိၼ်သဵင်ႈလူမ်ႇသဵင်ႈ ပေႃးႁၼ်လွင်ႈလီၼႃႇ ၶုၵ်းၸႂ်လႆႈၵၼ်ၼႃႇ။ ပေႃးမီးတၢင်းၵိၼ်လီ ၶုၵ်းၸႂ်လႆႈၵေႃႉႁၵ်ႉ၊ ပေႃးမီးမဵဝ်းလီ လႅပ်ႈတေပဵၼ်ပုၼ်ႈတႃႇ ပႃးႁဝ်း တၢင်းၸိူဝ်းၶိုၼ်ႈယႂ်ႇမႂ်ႇသုင်ၼႆၵေႃႈ ၶုၵ်းၸႂ်လႆႈၵၼ်။ မိူဝ်ႈၼႆႉ ၸင်ႇဢဝ်တူဝ်ၼပ်ႉ တႅမ်ႈသႂ်ႇတီႈထူင်ငိုၼ်း မႃးတွၼ်ႈ ပေႃႈမႄႈပီႈၼွင်ႉႁဝ်း ၽူႈထွမ်ႇငိၼ်းႁဝ်းၶဝ် ၵူႈၵေႃႉၵူႈၵူၼ်း တႅမ်ႈၸိူင်ႉၼႆၶႃႈ။ ဢမ်ႇလႆႈသဵင်ႈငိုၼ်းၽႂ် ဢမ်ႇလႆႈသဵင်ႈငိုၼ်းႁႄႉၵေႃႈ ဢဝ်ၵမ်တႅမ်ႈယႂ်ႇယႂ်ႇ တႅမ်ႈသႂ်ႇတီႈထူင်ငိုၼ်းၽႂ် ထူင်ငိုၼ်းမၼ်း ၸၢမ်းတူၺ်းၶႃႈ။ ပေႃးပဵၼ်ၵူၼ်းၵႃႉၵေႃႈ တႅမ်ႈသႂ်ႇၼႂ်းလၢၼ်ႉၵႃႉလၢၼ်ႉၶၢႆ တီႈၶၢႆၶူဝ်းၶၢႆလဵင်း တီႈႁဝ်းၵႃႉၶၢႆ တီႈႁဝ်းႁႃငိုၼ်းၶႃႈ တႅမ်ႈၸိူင်ႉၼႆၶႃႈ။ ၵေႃႈႁႂ်ႈမၢၵ်ႈမီးငိုၼ်းၶမ်းၼမ်ၼမ် ၵူႈၵေႃႉၵူႈၵူၼ်း ႁႂ်ႈလႆႈပဵၼ်သထေးလူင် ႁႂ်ႈလႆႈပဵၼ်ပေႃႈလဵင်ႉပိူၼ်ႈ ႁႂ်ႈလႆႈပဵၼ်မႄႈလဵင်ႉပိူၼ်ႈၶႃႈၼေႃႈ။ ႁႂ်ႈမီးပႃႇရမီႇ မီးဢမ်းၼၢတ်ႈ ႁႂ်ႈမေႃလၢတ်ႈလွင်ႈလီ ႁႂ်ႈမေႃႁဵတ်းလွင်ႈလီ ႁႂ်ႈမေႃဝူၼ်ႉလွင်ႈလီၶႃႈ။ မႂ်ႇသုင်ၵူႈၵေႃႉၵူႈၵူၼ်းၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းလိူၼ် 10 မူၼ်း ဝၼ်းသိၼ်ဝၼ်းထမ်း ဝၼ်းလီဝၼ်းထွတ်ႈဝၼ်းမျၢတ်ႈ ပဵၼ်ဝၼ်းထီႉ 24၊ 9 လိူၼ် 2018 ၶႃႈ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ်ၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။